ယိၼ်းၸူမ်းၶွပ်ႈၸႂ် ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ In Love Tai Channel ၶႃႈႁဝ်း ဢဝ်ပၢႆးသွၼ်လွၵ်းလၢႆး ပၢႆးသွၼ်သထေးလူင် လီႇၵႃႇသဵင် ပဵၼ်သထေးၸၼ်ႉထၢၼ်ႈၼိုင်ႈ ၼႂ်းမိူင်းႁွင်ႇၵူင်း ယဝ်ႉၵေႃႈ ၼႂ်းဢႃႇသီႇယၼ်ႇ ပဵၼ်ၶေႃႈပၢႆးဝူၼ်ႉ ပဵၼ်ပၢႆးသွၼ်လုၵ်ႈ ၼႃႇ မီးဝႆႉယူႇႁူၵ်းၶေႃႈ။ ၶႃႈႁဝ်းတေဢဝ်မႃးလၢတ်ႈၶေႃႈထူၼ်ႈၼိုင်ႈ။ မိူဝ်ႈပႆႇလႆႈလၢတ်ႈၶေႃႈထူၼ်ႈၼိုင်ႈႁဝ်းၶႃႈ ယွၼ်းပီႈၼွင်ႉ သပ်ႉသၶရၢႆႉ သူင်ႇသျႄးပၼ်သေၵမ်းတီႈၶႃႈ။ လီႇၵႃႇသဵင် မိူဝ်ႈၵၢပ်ႈပၢၼ်ပဵၼ်လုၵ်ႈဢွၼ်ႇ ပဵၼ်ၵူၼ်းတုၵ်ႉၶယၢပ်ႇၽိုတ်ႇ လႆႈပၢႆႈၽေးၵၢၼ်တိုၵ်းတေႃးၼႂ်းမိူင်းၶႄႇသေလႄႈ မႃးယူႇၼႂ်းမိူင်းႁွင်ႇၵွင်း တႄႇမိူဝ်ႈဢသၢၵ်ႈ 15 ပီ။ ၽိူဝ်ႇမႃးယူႇယဝ်ႉသေၼႆ ဢူႈၵေႃႈပဵၼ်ၵူၼ်းႁႃလဵင်ႉၼႂ်းႁေႃႁိူၼ်း သမ်ႉလႆႈတၢႆပႅတ်ႈ ႁဵတ်းႁႂ်ႈလီႇၵႃႇသဵင် လႆႈတုၵ်ႉၶယၢပ်ႇၽိုတ်ႇလိူဝ်ၵဝ်ႇ ၵွတ်ႇၽၢၼ်လိူဝ်ၵဝ်ႇ။ ၵွပ်ႈၼၼ်လႄႈ ၵၢၼ်ႁဵၼ်းၵၢၼ်သွၼ်လိၵ်ႈၵေႃႈ လႆႈပႅတ်ႈလိုဝ်ႈၵႂႃႇၼႃႇ လႆႈပႅတ်ႈလိုဝ်ႈၵႂႃႇ တႄႇမိူဝ်ႈဢသၢၵ်ႈ 15 ပီ။ လိူဝ်သေၼၼ်ႉၵေႃႈ လႆႈမႃးၶၢႆၶူဝ်းလဵင်ႉ ၼႂ်းႁေႃတေႃႇႁိူၼ်း ဢၼ်ၼၼ်ႉ ႁဵတ်းၼႃႈၵၢၼ်တႅၼ်းဢူႈမၼ်း ဝႃႈၼၼ်ၶႃႈ။ ၵွပ်ႈၼၼ်လႄႈၼႃႇ ၸၢတ်ႈပၢၼ်လီႇၵႃႇသဵင် ပဵၼ်ဢၼ်ႁဝ်းၶႃႈ ၶႂ်ႈႁႂ်ႈပီႈၼွင်ႉတႆးလႆႈႁူႉႁၼ်ထိုင် ၵွပ်ႈၼႂ်းဢႃႇသီႇယၼ်ႇ ပဵၼ်ၵူၼ်းမီးၸိုဝ်ႈမီးသဵင် ၽႂ်ၽႂ်ၵေႃႈႁူႉၼႃႇ။ ၵွပ်ႈဝႃႈ လီႇၵႃႇသဵင် ပဵၼ်ၵူၼ်းတမ်းဝၢင်းတူဝ်ၸဝ်ႈၵဝ်ႇ ႁဵတ်းတူဝ်ၸဝ်ႈၵဝ်ႇပဵၼ်ၵူၼ်းယူဝ်းယူဝ်း ဢမ်ႇဝႆႉၸၼ်ႉထၢၼ်ႈတူဝ်ၸဝ်ႈၵဝ်ႇပဵၼ်ၵူၼ်းမၢၵ်ႈမီး သႂ်ႇသိူဝ်ႈၶူဝ်းၵဝ်ႇ သႂ်ႇၼႃႇလီႇၵဝ်ႇၼႃႇ ယဝ်ႉၵေႃႈ ပဵၼ်ၵူၼ်းဢွၼ်လုၵ်ႈၼႃႇ ႁဵတ်းႁႂ်ႈလုၵ်ႈႁၼ်။ ၵွပ်ႈၼၼ်လႄႈ ၵၢၼ်တမ်းဝၢင်းၶွင်လွၵ်းလၢႆးလီႇၵႃႇသဵင်ၼႆႉ ပဵၼ်လီႁူႉ ပဵၼ်ဢၼ်လီ ႁႂ်ႈပီႈၼွင်ႉတႆးႁဝ်းလႆႈႁူႉႁၼ်ထိုင် ႁဝ်းၶႃႈ ၸင်ႇဢဝ်မႃးၽၢၵ်ႇတွၼ်ႈၼႃႇ လွင်ႈလွၵ်းလၢႆးသွၼ်လုၵ်ႈၶွင်လီႇၵႃႇသဵင် ပႂ်ႉထွမ်ႇတူၺ်းၶႃႈၼေႃႈ။ ဢၼ်ၶေႃႈထူၼ်ႈၼိုင်ႈဝႃႈၼႃႇ လီႇၵႃႇသဵင်လႆႈဢွၼ်လုၵ်ႈတူဝ်ၸဝ်ႈၵဝ်ႇၼႃႇ ၵႂႃႇႁူင်းႁဵၼ်း ဢမ်ႇဢဝ်ၶိုၼ်ႈၵႃးတူဝ်ၸဝ်ႈၵဝ်ႇ ႁႂ်ႈၼင်ႈၵႃးႁပ်ႉၸၢင်ႈ ဢၼ်ဝိင်ႉဝႆႉယူႇၼႂ်းသႃထႃႇရၼၼႃႇ ယွမ်းပဵၼ်ၵူၼ်း ယွမ်းပဵၼ်ဢူႈၶီႈထီႇၼႆၶႃႈၼႃႇ။ လီႇၵႃႇသဵင်လဵင်ႉလုၵ်ႈၼႆႉ ႁႂ်ႈပဵၼ်ၵူၼ်းတိတ်းလိၼ် ပဵၼ်ၵူၼ်းၸပ်းလိၼ် ထိုင်ဝႃႈတေသူင်ႇလုၵ်ႈၶိုၼ်ႈႁူင်းႁဵၼ်းၸၼ်ႉသုင် ပဵၼ်ၵူၼ်းမၢၵ်ႈမီးၸိူင်ႉႁိုဝ်သေတႃႉၼႆၵေႃႈၼႃႇ မၼ်းဢမ်ႇႁဵတ်းမိူၼ်လုၵ်ႈပိူၼ်ႈဝႃႈ လုၵ်ႈပိူၼ်ႈၼႆႉ ႁႂ်ႈမီးၵူၼ်းၶီႇၵႃးၵႂႃႇႁပ်ႉသူင်ႇၶဝ်ႈႁူင်းႁဵၼ်း။ လီႇၵႃႇသဵင်ဢွၼ်လုၵ်ႈမၼ်းၼင်ႈလူတ်ႉယထႃး ဢမ်ႇၼၼ်ႁွင်ႉဝႃႈလူတ်ႉၾႆး ၵႂႃႇႁဵၼ်းလိၵ်ႈ ၵႂႃႇၶိုၼ်ႈၵျွင်း သႂ်ႇသိူဝ်ႈၶူဝ်းၵဝ်ႇၵဝ်ႇယူဝ်းယူဝ်း ၵူၺ်းၼႃႇ လုၵ်ႈပိူၼ်ႈလႆႈသႂ်ႇသိူဝ်ႈၶူဝ်းဢၼ်မီးၵႃႈမီးၶၼ် မီးၸိုဝ်ႈသဵင်ယႂ်ႇ။ လီႇၵႃႇသဵင်သမ်ႉဢွၼ်လုၵ်ႈမၼ်းသႂ်ႇသိူဝ်ႈၶူဝ်းၵဝ်ႇ ၼင်ႈလူတ်ႉႁပ်ႉၸၢင်ႈ ၼင်ႈယထႃး ၼင်ႈလူတ်ႉၾႆးၵႂႃႇႁူင်းႁဵၼ်းၼႃႇ။ မီးယူႇဝၼ်းၼိုင်ႈ လုၵ်ႈမၼ်းပေႃးလႆႈထၢမ်ဝႃႈ ႁိုဝ်ႁိုဝ်လႄႈ ဢူႈႁဝ်းဢမ်ႇဢဝ်ၵႃးတီႈႁိူၼ်းမႃးသူင်ႇၶႃႈႁဝ်း ႁိုဝ်ႁိုဝ်လႄႈ ႁႂ်ႈႁဝ်းၶႃႈမႃးၼင်ႈၵႃးလူတ်ႉၾႆး။ လီႇၵႃႇသဵင်ၸင်ႇလၢတ်ႈဝႃႈ လုၵ်ႈဢိူၺ်း ပေႃးၼင်ႈၵႃးႁဝ်းမိူဝ်းႁူင်းႁဵၼ်းသွၼ်လိၵ်ႈသေၵေႃႈလီ လုၵ်ႈတေဢမ်ႇလႆႈမီးတၢင်းတူဝ်ထူပ်းၼႃႇ ပေႃးႁဝ်းၼင်ႈၵႃးတူဝ်ၸဝ်ႈၵဝ်ႇ။ ၵွပ်ႈၼၼ်လႄႈ ဢူႈၸင်ႇဢွၼ်လုၵ်ႈၶိုၼ်ႈၵႃး ၼိူဝ်သဵၼ်ႈတၢင်း ဢမ်ႇဝႃႈလူတ်ႉၾႆးၵေႃႈလီ လုၵ်ႈတေလႆႈတူဝ်ထူပ်း တေလႆႈႁၼ်ထိုင်ၵၢၼ်ၸႂ်ႉၸီးဝိတ်းၵူၼ်း ဢၼ်ပိူၼ်ႈမီးၸၼ်ႉထၢၼ်ႈတႅမ်ႇ ၵွတ်ႇၽၢၼ် ပဵၼ်ၸိူင်ႉႁိုဝ် ၶႂ်ႈလုၵ်ႈမီးတူဝ်ထူပ်းလႄႈၼႃႇ ၸင်ႇလႆႈဢွၼ်ဢဝ်လုၵ်ႈၶိုၼ်ႈလူတ်ႉၾႆး။ ဝၼ်းလိုဝ်ႈၵၢၼ်သေၼႃႇ ၵေႃႈဢွၼ်လုၵ်ႈၵႂႃႇႁဵတ်းၵၢၼ် ပိူၼ်ႈႁွင်ႉဝႃႈ ၽၢတ်ႉထၢမ်း ႁဵတ်းၵၢၼ်ႁပ်ႉၸၢင်ႈ ၵေႃႈပဵၼ်ၶႅတ်ႉတီႇၼႃႇ ယုၵ်ႉထူင်ပႃးယႂ်ႇယႂ်ႇ မႅၵ်ႇထူင်ပႃးယႂ်ႇယႂ်ႇၼႃႇ ၵႂႃႇႁႃလၢႆးလႆႈ။ လီႇၵႃႇသဵင်ႁၼ်လုၵ်ႈႁဵတ်းလႆႈပဵၼ်ၸိူင်ႉၼၼ်ၼႆ လီႇၵႃႇသဵင်လီၸႂ်ၼႃႇ ယုမ်ႉၶူဝ်ဝႆႉတီႈၼႂ်းၸႂ်ၼႃႇ။ လိူဝ်သေၼၼ်ႉ သမ်ႉလီၸႂ်ထႅင်ႈဝႃႈ လုၵ်ႈမၼ်းသမ်ႉမႃးလၢတ်ႈဝႃႈ ဢိူဝ်ႈ ဢူႈဢိူၺ်း ငိုၼ်းၶမ်းဢၼ်ၶႃႈႁဝ်းလႆႈၼႆႉ တေဢဝ်ၵႂႃႇႁဵတ်းတၢင်းလူႇၼႃႇ ၵႂႃႇၸွႆႈလိူဝ်ၵူၼ်းဢၼ်ပိူၼ်ႈၵွတ်ႇၽၢၼ်လိူဝ်ႁဝ်းၼၼ်ႉဝႃႈ။ ဢၼ်ၼႆႉၵေႃႈႁဵတ်းႁႂ်ႈၼႃႇ လီႇၵႃႇသဵင်ၵေႃႈဝႃႈ တူဝ်ၸဝ်ႈၵဝ်ႇၵေႃႈပဵၼ်ၵူၼ်းၸိူၵ်ႈၸွႆႈလိူဝ်ၼႃႇ မီးတႃႇၼတၢင်းလီၼႃႇ။ ဢၼ်ၼႆႉၵေႃႈ လုၵ်ႈမၼ်းၵေႃႈပႆၸွမ်း။ လီႇၵႃႇသဵင်ပဵၼ်သထေးလူင်ၼႃႇ ဢၼ်ၸိူၵ်ႈႁဵတ်းတၢင်းလူႇၼႃႇ လူႇဝႆႉပဵၼ်ငိုၼ်းႁဵင်ႁဵင်လၢၼ်ႉ ငိုၼ်း US ၼႃႇ။ ဢၼ်ၼႆႉၵေႃႈပဵၼ်ဢၵျၢင်ႉပဵၼ်ၼိသႆ လီႇၵႃႇသဵင်ပဵၼ်ၵူၼ်းမၢၵ်ႈမီး ၸိူၵ်ႈတိုဝ်းၼႃႇလီႇၵႃႇၼႃႇ ဢၼ်ၵႃႈၶၼ်ထုၵ်ႇထုၵ်ႇ 26 US ၼႃႇ ယဝ်ႉၵေႃႈသႂ်ႇသိူဝ်ႈၶူဝ်းၵဝ်ႇၵဝ်ႇပဵၼ်သိပ်းသိပ်းပီ ဢၼ်ၼႆႉၵေႃႈယင်းႁဵတ်းယူႇသႂ်ႇယူႇ။ ယဝ်ႉၵေႃႈႁိူၼ်းဢၼ်မီးဝႆႉယူႇၵေႃႈ ဢသၢၵ်ႈ 30 ပီၵေႃႈၼႃႇ ယင်းယူႇဝႆႉ ဢမ်ႇပဵၼ်ၵူၼ်းဝႆႉၸၼ်ႉထၢၼ်ႈတူဝ်ၸဝ်ႈၵဝ်ႇသုင်ၼႃႇ။ ဢၼ်ၼႆႉၵေႃႈပဵၼ်တၢင်းသွၼ်ၼႃႇ ၵူႈလွင်ႈလွင်ႈ ၵၢၼ်တီႈလီႇၵႃႇသဵင်တမ်းဝၢင်း တႃႇႁႂ်ႈသွၼ်လုၵ်ႈတူဝ်ၸဝ်ႈၵဝ်ႇၼႃႇ။ မိူဝ်ႈၼႆႉၶႃႈႁဝ်းဢဝ်မႃးလၢတ်ႈၼႄ ဢဝ်မႃးသမ်လႅင်းၼႄပီႈၼွင်ႉၶဝ် သင်ၸိူဝ်ႉဝႃႈႁၼ်ထိုင်ၸိူၵ်ႈၸႂ်ၼႆၵေႃႈ ၸွႆႈၵၼ်သူင်ႇသျႄး။ ယႃႇလိုမ်းၼႃႇ ဝႃႈႁဝ်းပဵၼ်ၵူၼ်းလုၵ်ႉၵႃႈလႂ်မႃး ပဵၼ်ၵူၼ်းၽၢၼ်ၵူၼ်းမီးဝႃႈၼႃႇ။ ဢၼ်ၼႆႉပဵၼ်ပၢႆးသွၼ်ၼႃႇ။ သွင် မေႃၸႂ်ႉၸၢႆႇ ယၢမ်းဢၼ်ႁဝ်းလႆႈမီးငိုၼ်းၶမ်း။ သၢမ် မႃးလူဝ်ႇမီးၼမ်ႉၸႂ်။ သီႇ မႃးၼႆႉၼႃႇ ပဵၼ်တၢင်းသွၼ်ၼႃႇ သိုပ်ႇထွမ်ႇထႅင်ႈၼႃႇ တွၼ်ႈသွင်။ တွၼ်ႈသွင်ၼႆႉ တေသွၼ်လွင်ႈသင်ၼႆၶႃႈဝႃႈၼႃႇ ႁႂ်ႈသွၼ်လုၵ်ႈႁႂ်ႈပဵၼ်ၵူၼ်းလီ။ တွၼ်ႈထူၼ်ႈသၢမ် သွၼ်ၵၢၼ်ဝၢင်းတူဝ် မိူဝ်ႈပဵၼ်ၵူၼ်းမၢၵ်ႈမီးဢွင်ႇယဝ်ႉ။ ၶေႃႈထူၼ်ႈသီႇ ယႃႇၸွမ်း ႁိုဝ်တၢမ်းၸႂ်လုၵ်ႈၼႃႇ ၵူဝ်လုၵ်ႈလႆႈပဵၼ်ၵူၼ်းလူႉလႅဝ်။ ထူၼ်ႈႁႃႈမႃးၼႃႇ ဢွင်ႇၸၼ်ႉလိၵ်ႈယဝ်ႉဝႃႈ ဢူႈမႄႈ ႁိုဝ် လီၵႃးသဵင်း တေဢမ်ႇယူႇၸွႆႈထႅင်ႈႁႅင်း ယူႇၽၢႆႇလင်။ ႁူၵ်း လုၵ်ႈလီၵႃးသဵင်း ထုၵ်ႇပိူၼ်ႈလၵ်ႉၼႃႇ လဵၵ်ႈၵႃႈထႆႇ။ ဢၼ်ၼႆႉၵေႃႈ ပႂ်ႉသိုပ်ႇထွမ်ႇတူၺ်းၶႃႈ။ မိူဝ်ႈၼႆႉၶႃႈ ဢဝ်မႃးၽၢၵ်ႇတွၼ်ႈပွတ်းဢွၼ်ႇတွၼ်ႈၼိုင်ႈၼႃႇ။ ၶေႃႈထူၼ်ႈၼိုင်ႈ ဢွၼ်လုၵ်ႈမၼ်းၶိုၼ်ႈၵႃးႁပ်ႉၸၢင်ႈၼင်ႈယထႃး ၵွပ်ႈၶႂ်ႈႁႂ်ႈလုၵ်ႈလႆႈမီးတၢင်းႁူႉ။ ယွၼ်းမႂ်ႇသုင်ၶႃႈ။